မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၶွင်ႇသီႇသိုၵ်းမၢၼ်ႈ ၶဝ်ႈၵူတ်ႇထတ်းႁူင်းၸႃႇၽႅၼ်ႇ KK Park ယိုတ်းလႆႈၶိူင်ႈၸႂ်ႉၶူဝ်းတိုဝ်း တင်းၼမ်တင်းလၢႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈ လႆႈၶဝ်ႈၵူတ်ႇထတ်းပိုၼ်ႉတီႈ ဢၼ်လႅၼ်တၢင်းဢွၼ်ႇလၢႆးၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ယိုတ်းလႆႈ Starlink ၸိူဝ်းၼႆႉ တင်းၼမ်တင်းလၢႆၼႆၶႃႈ။ ပိုၼ်ႉတီႈယွၵ်ႇလႅၼ်တၢင်းဢွၼ်ႇလၢႆးၼၼ်ႉၼႆၶဝ်ၼႆႉၵေႃႈ မီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉၼင်ႇဝႃႈ မီးလွင်ႈၸူဝ်းၵူၼ်းတၢင်ႇတီႈတၢင်ႇတၢင်းၼႆႉ မႃးႁဵတ်းၵၢၼ်လႅၼ်ပိူၼ်ႈ။ လွၵ်းလၢႆးလႅၼ်ၼၼ်ႉၵေႃႈ မၼ်းၵေႃႈတေမီးယူႇလၢႆလၢႆလၢႆးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ လႅၼ်ႁႂ်ႈႁၵ်ႉယဝ်ႉ ၶျေႃးဢဝ်ငိုၼ်းပိူၼ်ႈ၊ ယဝ်ႉၵေႃႈ လႅၼ်ႁႂ်ႈလူင်းတိုၼ်း လႅၼ်ႁႂ်ႈလူင်းတိုၼ်းၼွၵ်ႈမိူင်း၊ လႅၼ်ႁႂ်ႈႁဵတ်းလွင်ႈၵၢၼ်မၢၵ်ႈမီး ဝႃႈလိူဝ်သေၼၼ်ႉၵေႃႈ လႅၼ်ပဵၼ်ၶႃႈႁၢပ်ႇၵၢၼ် ယဝ်ႉၵေႃႈ သူင်ႇၶေႃႈၵႂၢမ်းႁႃၵူၼ်းဝၢၼ်ႈဝႃႈ မီးတၢင်းၽိတ်းသင်သင် ၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ ႁဵတ်းသၢင်ႈၼႃႈၵၢၼ်တၢင်းငၢၼ်း လႅၼ်ပိူၼ်ႈတၢင်းဢွၼ်ႇလၢႆးဝႃႈ တၢင်းၾူၼ်းဝႃႈ သင်ဝႃႈၸိူဝ်းၼႆႉၼႆဢေႃႈ။ ပေႃးဝႃႈမႃးတူၺ်း ၸုမ်းၸႃႇၽႅၼ်ႇၶဝ်ၼႆႉ ၶဝ်တႄႇမီးမႃးတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တၢင်းပွတ်းတွၼ်ႈလႅၼ်လိၼ်ၼႆႉ ဢၼ်မၼ်းတႄႇႁိူင်းတႄႇၼမ်မႃးၼႆႉၵေႃႈ တႄႇၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉလၢမ်းၽႄႈၼၼ်ႉ ႁဵတ်းၼႆၶႃႈဢေႃႈ။ လွင်ႈတီႈဢၼ်လၢႆမိူင်းႁူမ်ႈၵၼ်သေၵေႃႈ ၵႂၢတ်ႇလၢင်ႉပွၵ်ႈၵမ်းယႂ်ႇၶႃႈၼေႃႈ ပဵၼ်လွင်ႈႁူမ်ႈမိုဝ်း တေလႆႈဝႃႈလၢႆလၢႆၸိုင်ႈမိူင်းၶႃႈၼေႃႈ ဝႃႈတေပဵၼ်ထႆး ၶႄႇ လႄႈ မျၢၼ်ႇမႃႇၶႃႈ လႆႈတႄႇမိူဝ်ႈလိူၼ်ထူၼ်ႈ 2 ပီ 2025 တီႈပူၼ်ႉမႃးၶႃႈ။ မိူဝ်ႈၽွင်းၼင်ႇၼၼ်ၵေႃႈ မီးလွင်ႈၶဝ်ႈၵူတ်ႇထတ်းလၢႆတီႈလၢႆတၢင်း ထိုင်တီႈမီးလွင်ႈၵၢၼ်ပွႆႇတူဝ်ၵူၼ်းႁဵတ်းၵၢၼ်ဢွၵ်ႇမႃးၼႆႉ မွၵ်ႈ 7000 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ ၸိူဝ်းၼၼ်ႉ ၵူၼ်းၸိူဝ်းၼၼ်ႉၶဝ်ၼႆႉၵေႃႈ လၢတ်ႈဝႃႈ ၶဝ်ၼႆႉထုၵ်ႇၺႃးပိူၼ်ႈလႅၼ်မႃးတဵၵ်းႁႂ်ႈႁဵတ်းၵၢၼ်ၼႆ ၶဝ်တႄႉၵေႃႈဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဝၢႆးမႃးၼႆၶႃႈၼႃႇ တၢင်းသိုဝ်ႇၶၢဝ်ႇ AFP ၶႃႈ ပိူၼ်ႈၼႆႉၵေႃႈ လႆႈၵဵပ်းႁွမ်တွမ်ၸူႉ ႁႃၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်း ယဝ်ႉၵေႃႈ လႆႈႁူပ်ႉထူပ်းႁၼ်ဝႃႈ မီးလွင်ႈၵေႃႇသၢင်ႈႁိူၼ်းတိုၵ်းမႂ်ႇမႂ်ႇ ၼင်ႇဝႆးၽႆး ၼႂ်းပိုၼ်ႉတီႈႁူင်းၸႃႇၽႅၼ်ႇ ပေႃးယဝ်ႉၵေႃႈ မီးလွင်ႈဢဝ်ၶိူင်ႈၸႂ်ႉၶူဝ်းတိုဝ်း ပိူဝ်ႈတႃႇဢဝ်မႃးႁဵတ်းပဵၼ်ဢိၼ်ႇထႃႇၼႅတ်ႉ ၸႂ်ႉပဵၼ်ဢိၼ်ႇထႃႇၼႅတ်ႉၼႆၶႃႈၼႃႇ ပဵၼ် Starlink ၼႆၶႃႈ တေလႆႈဝႃႈဢဝ် Starlink ၼႆၶႃႈၼႃႇ မႃးတင်ႈ မီးဝႆႉယူႇတီႈၼိူဝ်လင်ၶႃးလႄႈ ၸိူဝ်းၼႆႉ တင်းၼမ်ၼႆၶႃႈ။ ႁဵတ်းၼၼ်ယဝ်ႉၵေႃႈ ဢၼ်ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈၶဝ်ႈၵႂႃႇၵူတ်ႇထတ်းၼႆ လႆႈႁူႉဝႃႈ ဢၼ်ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်းၼႆႉ တေပဵၼ်တီႈ KK Park ၼႆၶႃႈဢေႃႈ။ မီးဝႆႉယူႇတီႈႁိမ်းလႅၼ်လိၼ်ထႆး မျၢၼ်ႇမႃႇ ယိုတ်းလႆႈၶိူင်ႈၸႂ်ႉၶူဝ်းတိုဝ်း Starlink ၼႆႉ 30 ၸုမ်ႇ ပေႃးယဝ်ႉၵေႃႈ ၵုမ်းၵမ်ဝႆႉႁိူၼ်းတိုၵ်းလူင် 200 လင် လႄႈ ႁူပ်ႉႁၼ်ၵူၼ်းႁဵတ်းၵၢၼ်ၶဝ်ၼၼ်ႉ 2200 ၵေႃႉ ၸိူဝ်းၼႆႉၼႆၶႃႈဢေႃႈ။ UNODC ၶႃႈ ပိုၼ်ၽၢဝ်ႇဝႃႈ လွင်ႈယွၵ်ႇလႅၼ် ဢမ်ႇၼၼ်ၵေႃႈ ႁူင်းယွၵ်ႇလႅၼ် ပိုၼ်ႉတီႈယွၵ်ႇလႅၼ် ၼႂ်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼႆႉၼႆ လႆႈလႅၼ်ဢဝ်ငိုၼ်းၵူၼ်းဝၢၼ်ႈၵူၼ်းမိူင်းၼႆႉ ထိုင် 37,000 လၢၼ်ႉတေႃႇလႃႇဢမေႇရိၵၼ်ႇ ၼႂ်းပီ 2023 ၼႆၶႃႈ။ ပေႃးဝႃႈမႃးတူၺ်းတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈၼေႃႈ ၶဝ်ၼႆႉၵေႃႈ ဢမ်ႇပၼ်ၶႂၢင်ႉႁႂ်ႈၸႂ်ႉတိုဝ်း Starlink ၼၼ်ႉၶႃႈၼႃႇ။ ၵူၺ်းၵႃႈ ႁူပ်ႉထူပ်းႁၼ်ဝႃႈ တင်းၸုမ်းၸႃႇၽႅၼ်ႇၶဝ်ၼႆႉ ၶဝ်ၼႆႉၵေႃႈ ဢဝ် Starlink ၼႆႉ မႃးၸႂ်ႉတိုဝ်း ႁဵတ်းၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈမီးၼႅတ်ႉ ယဝ်ႉၵေႃႈ သူင်ႇၶေႃႈၵႂၢမ်းလႅၼ်ပိူၼ်ႈဝႃႈသင်ဝႃႈ ၸိူဝ်းၼႆႉ ဝႃႈၼင်ႇၼႆၶႃႈ။ လႆႈႁူႉထႅင်ႈဝႃႈ ဢၼ်ၸုမ်းၸႃႇၽႅၼ်ႇၼႆႉၶႃႈၼႃႇ ၶဝ်ၼႆႉၵေႃႈ ၵေႃႇသၢင်ႈႁိူၼ်းတိုၵ်းဝႃႈ ႁွင်ႈၶၢတ်ႈဝႃႈ ၸိူဝ်းၼႆႉမႃး ၼင်ႇဝႆးၽႆးၼႆၼေႃႈ တၢင်းပွတ်းတွၼ်ႈလႅၼ်လိၼ် တီႈႁိမ်းမႄႈၼမ်ႉမႆႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ တူၺ်းတီႈၼႂ်းၶႅပ်းႁၢင်ႈၼႆႉၶႃႈၼေႃႈ ႁဝ်းၶႃႈတေႁၼ်တီႈၼိူဝ်လင်ၶႃးၼေႃႈ ပေႃးယဝ်ႉၵေႃႈ ၼႂ်းႁိူၼ်းတိုၵ်းပဵၼ်လင်ပဵၼ်လင်ႁဵတ်းၼႆၶႃႈၼေႃႈ။ သေယဝ်ႉၵေႃႈ သမ်ႉယူႇႁိမ်းၸမ်ၾင်ႇၼမ်ႉႁဵတ်းၼႆၶႃႈၼေႃႈ။ ပေႃးဝႃႈတူၺ်းသၽႃႇဝတၢင်းႁၢင်ႈလီတႄႉၵေႃႈ ၼႆႉၼႃႇ မီးမႄႈၼမ်ႉႁေ ဝႃႈသင်ဝႃႈၸိူဝ်းၼႆႉႁဵတ်းၼႆၶႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်တီႈ ၶႅမ်ႇပူဝ်းတီးယႃးၶႃႈၼေႃႈ၊ တီႈၶႅမ်ႇပူဝ်းတီးယႃးၼႆႉ ပိူၼ်ႈၵေႃႈ ၶဵင်ႈၶႅင်ၵူတ်ႇထတ်း ႁၢဝ်ႈႁႅင်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ တီႈၼႂ်းမိူင်းႁူမ်ႈတုမ်ၵေႃႈ မီးလွင်ႈၶဝ်ႈၵူတ်ႇထတ်းႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းဝႃႈ ၸုမ်းၸႃႇၽႅၼ်ႇၼႆႉ ၶဝ်တေႁဵတ်းႁိုဝ် ယဝ်ႉၵေႃႈ ၶဝ်တေၵႂႃႇတၢင်းလႂ်ထႅင်ႈ ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈ ၸုမ်းၸႃႇၽႅၼ်ႇၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ယုမ်ႇယမ်ဝႃႈ လၢႆလၢႆၵေႃႉၵေႃႈ တေၵႆႉၵႆႉလႆႈငိၼ်းၸိုဝ်ႈငိၼ်းသဵင်ယဝ်ႉဝႃႈၶႃႈ။ ဢေႃႈၶႃႈ ပေႃးၼၼ် ၵမ်းၼႆႉ ႁဝ်းၶႃႈၼႆႉၵေႃႈ တေဢွၼ်ၵၼ်မႃးႁပ်ႉထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉတႄႉၵေႃႈ ပဵၼ်ၼၢင်းယိင်းၵေႃႉၼိုင်ႈၼႆႉၶႃႈဢေႃႈ ၽဝၸၢတ်ႈပၢၼ်ၵူၼ်းၶႃႈၼႃႇ တီႈယူႇၵေႃႈဢမ်ႇမီး တီႈၼွၼ်းၵေႃႈဢမ်ႇမီးၼႆၶႃႈ ဝႃႈၼႆ လီဢဵတ်းလူႁႅင်းၼႃႇၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 10 ပီ 2025 ၼႆႉ မီးၵူၼ်းၵေႃႉၼိုင်ႈ ၶဝ်လႆႈၵႂႃႇႁူပ်ႉထူပ်းႁၼ် ၼၢင်းယိင်း ဢႃႇယုသႅၼ်း 42 ပီ ယူႇတီႈၸႄႈတွၼ်ႈၽိတ်ႉသၼုလူၵ်ႈ မိူင်းထႆးၶႃႈ။ ၵႂႃႇယူတ်းယႃတူဝ်ဝႆႉယူႇၼႆဢေႃႈ။ မၼ်းၼၢင်းၼႆႉ ပဵၼ်တၢင်းပဵၼ်တၢႆၶႃႈၼႃႇ ၵေႃႈလႆႈၵႂႃႇလၢင်ႉတႆ ၼိုင်ႈဝူင်ႈလႂ်ၼႆႉ သၢမ်ပွၵ်ႈ ပဵၼ်ဝၼ်းၸၼ် ဝၼ်းပုတ်ႉ ဝၼ်းသုၵ်း တီႈႁူင်းယႃ တီႈၼိုင်ႈ ၼႂ်းၸႄႈတွၼ်ႈ ၽိတ်ႉသၼုလူၵ်ႈ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉၶႃႈၼႃႇ လၢင်ႉတႆယူတ်းယႃတူဝ်ယဝ်ႉၵေႃႈ ဢမ်ႇၸၢင်ႈပွၵ်ႈႁိူၼ်းၼေႃႈ လႆႈၼွၼ်းယူႇတီႈႁူင်းယႃ ၵွပ်ႈပိူဝ်ႈဝႃႈ ဢမ်ႇမီးႁိူၼ်း ဢမ်ႇမီးယၢတ်ႈပီႈၼွင်ႉ ဢမ်ႇမီးငိုၼ်းၶဝ်ႈၼႆၶႃႈဝႃႈ။ မၼ်းၼၢင်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်သေၵေႃႈ လႆႈၼွၼ်းယူႇတီႈႁူင်းယႃ ၵူႈမိူဝ်ႈၵူႈဝၼ်းၼႃႇ။ တီႈတူဝ်မၼ်းၼၢင်းၼႆႉ ၵူၺ်းမီးၽႃႈႁူမ်ႇ လႄႈတင်းသၢတ်ႇ မီးတင်းသၢတ်ႇႁေ ပေႃးယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း ၵမ်ႈၽွင်ႈ မွၵ်ႈၵႃႈၼၼ်ႉၵူၺ်း ႁဵတ်းၼႆဢေႃႈ။ ဝၢႆးလင်သေ ၽူႈမီးၼမ်ႉၸႂ်ၵေႃႉၼႆႉ တႅမ်ႈတၢင်ႇပိုၼ်ၽႄႈၵႂႃႇၵေႃႈ မီးၵူၼ်းမႃးၸွႆႈထႅမ် မိူၼ်ၼင်ႇတၢင်းၵိၼ်တၢင်းယမ်ႉ ဝႃႈၸိူင်ႉၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ လွင်ႈတၢင်းတုၵ်ႉၶလူင်ၼႆႉၵေႃႈ သမ်ႉပေႃးဢမ်ႇၸၢင်ႈဝႃႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ တွၼ်ႈတႃႇမၢင်ၵေႃႉၼႆႉၵေႃႈ တုၵ်ႉၶတႄႉတႄႉၶႃႈၼေႃႈ။ ႁိူၼ်းၵေႃႈဢမ်ႇမီး ပီႈၼွင်ႉၵေႃႈဢမ်ႇမီး ငိုၼ်းၶဝ်ႈၵေႃႈဢမ်ႇမီးၼႆ မၢင်ၵေႃႉၵေႃႈဝႃႈ ပဵၼ်ယွၼ်ႉပိူဝ်ႈဝႃႈ ဝူတ်ႈဝဵၼ်းၵၢမ်ႇယဝ်ႉ ၵူၼ်းမၢင်ၵေႃႉမၢင်ၵူၼ်း မၢင်ပွၵ်ႈၼႆႉ ဢမ်ႇမီးသိၼ်မီးထမ်း ႁဵတ်းၵၢပ်ႈပွင်ၵၢပ်ႈပဵၼ်ၵႂႃႇ ဝူတ်ႈၼႆႉ မၼ်းဢမ်ႇတွပ်ႇမိူင်းၽီ မၼ်းတွပ်ႇမိူင်းၵူၼ်း မၢင်ၵေႃႉၵေႃႈဝႃႈႁဵတ်းၼႆ မၢင်ၵေႃႉပိူၼ်ႈၵေႃႈ ဢွၼ်ၵၼ်ၶွမ်ႇမႅၼ်ႉဝႃႈ မိူဝ်ႈမီးၶၢဝ်းယၢမ်း မီးတိုၵ်ႉတၢင်းယူႇၼႆႉ ၶတ်းၸႂ်ႁဵတ်းၵၢၼ် ၵဵပ်းႁွမ်တွမ်ၸူႉငိုၼ်းတွင်း ၶတ်းၸႂ်ဝၢင်းၽႅၼ် ၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇလႄႈ ယႃႇပေဝႆႉမဝ်မၢင်ၼႆၶႃႈၼေႃႈ။ ပေႃးဝၼ်းၼိုင်ႈ ယုမ်ႇလီၵိၼ်ဝၢၼ်မႃး မၼ်းတေယၢပ်ႇႁႄႉၼႆ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ မိူဝ်ႈတိုၵ်ႉၼုမ်ႇတိုၵ်ႉၵမ်ႈ ဢမ်ႇၼၼ်ၵေႃႈ မီးဢသၢၵ်ႈသၢႆၸႂ် ယူႇလီၵိၼ်ဝၢၼ်ယူႇၼႆႉ လူဝ်ႇၶတ်းၸႂ်ပဵၼ်ၵူၼ်းလီ ၶတ်းၸႂ်ႁဵတ်းလီ ႁဵတ်းတၢင်းလီၼမ်ၼမ် ယႃႇပေႁဵတ်းလွင်ႈဢမ်ႇလီ လႄႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉ ဢၼ်တီႈၶႃႈၶႂ်ႈပၼ်တၢင်းႁၼ်ထိုင်တႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်တၢႆၼႆႉၶႃႈၼႃႇ မၼ်းၵေႃႈ ပေႃးဝႃႈပဵၼ်မႃးယဝ်ႉ မၼ်းၵေႃႈဢမ်ႇငၢႆႈၶႃႈၼေႃႈ မၼ်းတေလႆႈၵႂႃႇလၢင်ႉတႆၸိူင်ႉၼႆ ဢၵူႈၵေႃႉ မၢင်ၵေႃႉၼႆႉ ဝႆၼႆႉ ဢမ်ႇမီးသုၼ်ႇၵႂႃႇယႃၼႆ ၶႅၼ်းၼႃႇၶႃႈၼေႃႈ လႆႈသဵင်ႈၵႃႈမၼ်း ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ၵၢၼ်လုမ်းလႃးတူၺ်းထိုင်ပၢႆးယူႇလီ ၵၢၼ်ၵိၼ် တၢင်းၵိၼ်တၢင်းယမ်ႉၼႆႉၵေႃႈ လမ်ႇလွင်ႈၼႃႇၶႃႈၼေႃႈ။ ၶတ်းၸႂ် ယႃႇပေပေႃးၵိၼ်ၸဵမ်း ယႃႇပေပေႃးၵိၼ်ၵိူဝ်ၸဵမ်း ယဝ်ႉၵေႃႈ ယႃႈယႃၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈ ဢမ်ႇပဵၼ်ၼၵ်းပဵၼ်ၼႃ ဢမ်ႇပဵၼ်ႁႅင်းၼႃႇတႄႉၵေႃႈ ယႃႇပေပေႃးၵႆႉၵိၼ်ၼႃႇ။ ယႃႈၽွင်ၸိူင်ႉၼႆၵေႃႈ ယႃႇပေပေႃးၵႆႉလႅမ်ႉၼႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလႅမ်ႉဢီႈ ႁဝ်းဢမ်ႇၵိၼ်ၼမ်ႉၸွမ်းၼႆၵေႃႈ ၵူဝ်မၼ်းတိူဝ်ႉတပ်းတိူဝ်ႉတႆတၢင်းၼႂ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ ပၼ်ဢဵၼ်ပၼ်ႁႅင်းၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။